မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်။ ၼႆႉၵေႃႈ ယူႇတီႈၽူႈပွင်ၵၢၼ်လူင်ၾၢႆႇႁႅင်းၵၢၼ် ဢွၵ်ႇၶေႃႈသင်ႇ ႁႂ်ႈၶဵင်ႈၶႅင်လွင်ႈႁဵတ်းဢွၵ်ႇပၼ်ဝႂ်ႁႅင်းၵၢၼ် ဝႃႈၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းသၢဝ် တရီႇၼုတ်ႉ ထဵၼ်းထွင်ႇ ၽွင်းလူင်ၾၢႆႇႁႅင်းၵၢၼ် လႆႈဢွၵ်ႇမႃးလၢတ်ႈဝႃႈ လႆႈဢွၵ်ႇၶေႃႈသင်ႇၵႂႃႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ် လႄႈ ႁွင်ႈၵၢၼ်ဢၼ်ၾၢႆႇၵဵဝ်ႇၶွင်ႈ ႁႂ်ႈတိူဝ်းၶဵင်ႈၶႅင်လွင်ႈၵူတ်ႇထတ်း လွင်ႈဢွၵ်ႇပၼ် လွင်ႈႁဵတ်းပၼ်ဝႂ်ၶႂၢင်ႉႁဵတ်းၵၢၼ် work permit ၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉႁႅင်းၵၢၼ် ဢၼ်တေႁဵတ်းၵၢၼ်ယူႇတီႈၼႂ်းမိူင်းထႆးၼႆႉ ပိူဝ်ႈတႃႇတေႁႄႉၵင်ႈၼင်ႇႁိုဝ် တေဢမ်ႇၸၢင်ႈမီးၵူၼ်းဢၼ်မႃးလွမ်ပဵၼ်ႁႅင်းၵၢၼ် ႁႄႉၵေႃႈ ႁဵတ်းၵၢၼ်ယွၵ်ႇလႅၼ်ၼၼ်ႉ ႁႄႉၼႆၼေႃႈ ႁဵတ်းႁႂ်ႈမီးလွင်ႈတိူဝ်ႉၶိူၵ်ႈတေႃႇတူင်ႇဝူင်းၵူၼ်း ဝႃႈႁဵတ်းၸိူင်ႉၼႆၶႃႈ။ လၢတ်ႈၼႄထႅင်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမီးၸုမ်းၸိူဝ်းၸႃႇၽႅၼ်ႇ ၸုမ်းယွၵ်ႇလႅၼ် ဢမ်ႇၼၼ်ၵေႃႈ တၢင်ႇၸုမ်းတၢင်ႇၸိူဝ်း ၶဝ်ၼႆႉၵေႃႈ ဢဝ်တိုဝ်ႉတၢင်းၶဝ်ႈမႃးတီႈၼႂ်းမိူင်းထႆးသေၵေႃႈ လွမ်ႁဵတ်းပဵၼ်ဝႂ်ႁႅင်းၵၢၼ် မိူၼ်ၸိူင်ႉၼင်ႇ တၢင်ႇသဵၼ်ႈၸိုဝ်ႈဝႃႈ ပဵၼ်ႁႅင်းၵၢၼ် ႁဵတ်းဝႂ်ႁႅင်းၵၢၼ်သေ ၵူၺ်းၵႃႈ ၶဝ်သမ်ႉဢမ်ႇၸႂ်ႈႁႅင်းၵၢၼ်ဢၼ်တႄႉ ႁဵတ်းၼႆၼေႃႈ။ ဢထိၵမၼ်းၼႆႉတႄႉၵေႃႈ မိူၼ်ၼင်ႇပိုၼ်ႉတီႈၵူၼ်းၵိုၼ်းငိုၼ်းၶွၼ်ႈဝႃႈ ပိုၼ်ႉတီႈတၢင်းပွတ်းတွၼ်ႈလႅၼ်လိၼ်ဝႃႈ သင်ဝႃႈၸိူဝ်းၼႆႉ လွင်ႈၸိူင်ႉၼင်ႇၼႆၼႆႉ တေလႆႈဝႃႈပဵၼ်ၽေးတေႃႇလွင်ႈမၼ်ႈၵိုမ်း ႁႄႉၵေႃႈ မီးလွင်ႈတိူဝ်ႉၶိူၵ်ႈတေႃႇလွင်ႈႁူမ်ႇလူမ်ႈ လွင်ႈလွတ်ႈၽေး ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆလႄႈ ၸင်ႇလႆႈဢွၵ်ႇၶေႃႈသင်ႇႁႂ်ႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ၵူႈတီႈတီႈၼႆႉ ႁႂ်ႈလႆႈၶဵင်ႈၶႅင်ၵူတ်ႇထတ်းၼေႃႈ သၢၵ်ႈသေႇလၵ်းထၢၼ်မၼ်း လွင်ႈတၢင်းႁူဝ်ယွႆႈယႅမ်ႈမၼ်း လီလီငၢမ်းငၢမ်းသေ ၸင်ႇၵွႆႈဢွၵ်ႇပၼ် ႁဵတ်းပၼ် ဝႂ်ၶႂၢင်ႉႁဵတ်းၵၢၼ် ဝႃႈၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ လႆႈၵပ်းသၢၼ်တင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇလွင်ႈမၼ်ႈၼိမ်သဝ်း လႄႈ ႁွင်ႈၵၢၼ်ၾၢႆႇထတ်းၵူၼ်းၶဝ်ႈမိူင်း လဝၵ လႄႈ ၸိူဝ်းၼႆႉၶႃႈ ပိူဝ်ႈတႃႇထတ်းထွင်ႁႅင်းၵၢၼ် ဢၼ်ၶဝ်ႈမႃးႁဵတ်းၵၢၼ်တီႈၼႂ်းမိူင်းထႆး ႁႂ်ႈပဵၼ်ႁႅင်းၵၢၼ်ဢၼ်တႄႉ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈ လၢတ်ႈၼႄထႅင်ႈဝႃႈ တၢင်းၾၢႆႇလူင်ပွင်ၸိုင်ႈၼၼ်ႉၼႆ ပၼ်လွင်ႈလမ်ႇလွင်ႈ ဝႆႉလမ်ႇလွင်ႈ လွင်ႈယႂ်ႇ လွင်ႈႁူမ်ႇလူမ်ႈ လွင်ႈလွတ်ႈၽေး ၵူၼ်းဝၢၼ်ႈၵူၼ်းမိူင်း လႄႈ တေဢမ်ႇယွမ်းႁႂ်ႈပဵၼ်ပိုၼ်ႉတီႈၶွင်ၸုမ်းၸႃႇၽႅၼ်ႇၶဝ်ၼၼ်ႉ မႃးလၵ်ႉလွမ်ယူႇ။ ၸင်ႇႁူပ်ႉထူပ်းႁၼ်ဝႃႈ ၵူၼ်းတၢင်ႇဝၢၼ်ႈတၢင်ႇမိူင်းၼေႃႈ ၶဝ်ႈမႃးယူႇတီႈၼႂ်းမိူင်းထႆး ႁႄႉၵေႃႈ လွမ်ႁဵတ်းဝႂ်ၶႂၢင်ႉႁဵတ်းၵၢၼ် ၵူၺ်းၵႃႈဝႃႈ ၸိူဝ်းၶဝ်ၼၼ်ႉ ဢမ်ႇၸႂ်ႈႁႅင်းၵၢၼ်တႄႉ ပေႃးဝႃႈၼႆၸိုင်ၼႆ တေထွၼ်ပႅတ်ႈၶိုၼ်းဝႂ်ၶႂၢင်ႉႁဵတ်းၵၢၼ် လႄႈ သူင်ႇမွပ်ႈဢၢပ်ႈပၼ်ၽူႈမီးပုၼ်ႈၽွၼ်းၶဝ် ၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၸတ်းႁႃၵၢၼ် ဢွၵ်ႇဝႆႉၼႆၶႃႈ။ ဢွၵ်ႇမႃးမိူဝ်ႈဝႃးၼႆႉၵမ်းလဵဝ် ႁဵတ်းၼႆဢေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်မိူၼ်ႁိုဝ်ၶႃႈလႃႇၼႆ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ၼေႃႈ လွင်ႈတီႈဢၼ်ပိူၼ်ႈတေႁႂ်ႈလူင်းသဵၼ်ႈၸိုဝ်ႈႁဵတ်းဝႂ်မႂ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ပိူၼ်ႈမႆႈၸႂ်လွင်ႈၸိူင်ႉၼႆပႃးၵေႃႈ တေမီးယူႇၼေႃႈ ၼႆၵၼ်ယူႇၶႃႈဢေႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉ တီႈဢၼ်ပဵၼ်ၵူၼ်းဝၢၼ်ႈယူဝ်းယူဝ်း ပဵၼ်ႁႅင်းၵၢၼ်ယူဝ်းယူဝ်းၼၼ်ႉတႄႉ မၼ်းၵေႃႈမီးလွင်ႈၶွင်ႉၶမ်ႁၢင်ႈၼေႃႈ ပိူၼ်ႈၵေႃႈ မိူၼ်ၸိူင်ႉဝႃႈ ၶႂ်ႈႁႂ်ႈလူင်းသဵၼ်ႈသၢႆမၢႆႁေ ၵေႃႈမီးဝတ်းမီးဝႂ်ႁေ ႁဵတ်းၵၢၼ်ႁဵတ်းငၢၼ်း ႁင်းၽႂ်ႁင်းမၼ်း ႁဵတ်းၵၢၼ်ႁဵတ်းငၢၼ်းၵႂႃႇ ႁဵတ်းၼႆၼႃႇၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉသမ်ႉ မၼ်းမီးမိူၼ်ၸိူင်ႉၼင်ႇ ၵူၼ်းတီႈဢၼ်ဢမ်ႇၸႂ်ႈႁႅင်းၵၢၼ်ဢၼ်တႄႉၼေႃႈ ဢမ်ႇဝႃႈတေပဵၼ်ၸုမ်းၸႃႇၽႅၼ်ႇၶဝ်ႁႃႉ မၢင်ၵေႃႉၵေႃႈႁဵတ်းၵၢၼ်တၢင်ႇတီႈ တၢင်ႇၸိူဝ်ႉတၢင်ႇပိူင် မၢင်ၸိူဝ်းၵေႃႈႁမ်ႉတူင်ႉၼိုင် တၢင်ႇၸိူဝ်ႉတၢင်ႇမဵဝ်း ႁဵတ်းၼႆႁေၵေႃႈ ၶဝ်သမ်ႉမႃးႁဵတ်းပဵၼ်ဝႂ်ႁႅင်းၵၢၼ်ၼၼ်ႉၼႃႇ မိူၼ်ၸိူင်ႉဝႃႈ တၢင်ႇယိုၼ်ႈႁဵတ်းဝႂ်ႁႅင်းၵၢၼ်ႁေ ၵေႃႈႁဵတ်းၵၢၼ်တၢင်ႇၸိူဝ်ႉတၢင်ႇမဵဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈၼႆႉၵေႃႈ တေၶဵင်ႈၶႅင်ၵူတ်ႇထတ်းၵႂႃႇၼႆၶႃႈ။ မၢင်ၵေႃႉၵေႃႈ မႆႈၸႂ်ဝႃႈ ဢူဝ်း ပေႃးၼၼ်တႄႉ တေယၢပ်ႇႁႅင်းၵၢၼ် တေၺႃးပဵၼ်ယိူဝ်ႇ တေလႆႈႁပ်ႉၽွၼ်းတုမ်ႉယွၼ်ႈၸွမ်းထႅင်ႈယူဝ်းယူဝ်းၼေႃႈ ႁဵတ်းၼႆၼေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ဝႃႈ ပေႃးဝႃႈႁဝ်းၶႃႈပဵၼ်ႁႅင်းၵၢၼ်တႄႉ ႁဝ်းၶႃႈႁဵတ်းၵၢၼ်တႄႉ ႁဝ်းမီးလၵ်းထၢၼ်မၼ်းတဵမ်ထူၼ်ႈတႄႉၵေႃႈ မီးႁၢင်ႈတီႈလီလႆႈမႆႈၸႂ်ၼင်ႇၵဝ်ႇၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၶႃႈၼႆၵေႃႈ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈ ၼင်ႇၶိုတ်းၶိုတ်းတၼ်းတၼ်းၶႃႈၼေႃႈ။ ၼႆၵေႃႈ ၶႃႈႁဝ်းၼႆၵေႃႈ ပၵ်းတႃတူၺ်းတီႈၽဵတ်ႉၶွင်ၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၼေႃႈ။ ပေႃးဝႃႈပိူၼ်ႈပိုၼ်ၽႄႈဢွၵ်ႇမႃး လွင်ႈႁႅင်းၵၢၼ် လွင်ႈသင်သဵင်ဝႃႈၵေႃႈ တေဢဝ်မႃးသိုပ်ႇပိုၼ်ၽႄႈၼႄၵၼ်ၵႂႃႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။